သုင်ၵၼ်လႄႈၸဝ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ မႂ်ႇသုင်ၶႃႈ။ မိူဝ်ႈၼႆႉ လႆႈဝႃႈပဵၼ်ဝၼ်းလီ ပီၶရိတ်ႉ 2025 လိူၼ်တီႇသႅမ်ႇပႃႇ လႆႈမႃး 8 ဝၼ်းၼႆႉ တၢင်းတီႈၸၼ်ႉၸဝ်ႈပုတ်ႉထမိူင်းတႆး ၶွပ်ႈၸႂ်ထိုင် ၸဝ်ႈၶူးလူင်ႁဝ်းလႄႈ ၽူႈၵွၼ်းၼႂ်းၸၼ်ႉၸွမ်ပုတ်ႉထမိူင်းတႆးၵေႃႈ တင်းမူတ်းတင်းသဵင်ႈ ပၼ်ဢွင်ႈလီယူႇလႄႈ ဢၼုၺၢတ်ႈ တႃႇႁဝ်း ၸုမ်း Shan Institute of Information Technology လႆႈမႃးႁဵတ်းပဵၼ်ပၢင်ၽိုၵ်းၼေႃႈ ပၢင်ၽိုၵ်းပၢင်ၼႃႈၵၢၼ် ၶူင်းၵၢၼ်ပုၼ်ႈတႃႇ ဝီႇၶီႇၽီးတီးယႃး ဝီႇၶီႇမီးတီးယႃး ၾွင်ႇတေးသျိၼ်း ဢၼ်ၼႆႉၼႆႉ မိူဝ်ႈၼႆႉၼႆႉၵေႃႈ ႁဝ်းလႆႈမႃးထူပ်းၵၼ်ၼႆႉ လႆႈဝႃႈပဵၼ်ၶၢဝ်းယၢမ်းလီ မီးမင်ႇၵလႃႇပုၼ်ႈတႃႇႁဝ်း မိူဝ်းၼႃႈထၢတ်ႈပၢႆၼႆႉ ၵၢပ်ႈပၢၼ်ဝၢၼ်ႈမိူင်းၼႆႉ မၼ်းလႅၵ်ႈလၢႆႈမႃး ၽႂ်းၽၢႆႇၼႆႉၼႃႇ ၼေႃႈ ၽႂ်းၽၢႆႇၵၼ် ႁိုဝ်မၼ်းလႆႈၵႂႃႇၸူး paperless ၼေႃႈ paperless ၼႆႉ မၼ်းတေဢမ်ႇၸႂ်ႉၸေႈဢဝ် မိူဝ်းၼႃႈမႃးၼႆႉ ႁဵတ်းႁႂ်ႈမၼ်းပဵၼ် paperless ၼႆႉ မၼ်းသဵင်ႈၼမ်ၼႃႇ ႁဵတ်း paper ၵူႈပွၵ်ႈၼႆႉ ပိူၼ်ႈလႆႈႁဵတ်း newspaper ပိူၼ်ႈလႆႈႁဵတ်း တီႈၽိုၼ်ၶၢဝ်ႇ magazine ၽိုၼ်လိၵ်ႈ ပိူၼ်ႈလႆႈႁဵတ်းၸိူင်ႉၼႆမႃး တေႃႈလဵဝ်ၼႆႉ ၸိူင်ႉၼၼ် ဢိုတ်းၵႂႃႇတင်းၼမ် မၼ်းၽႅဝ်မႃးၵႃႈလႂ် တူဝ်လိၵ်ႈတူဝ်လၢႆးၸိူင်ႉၼၼ် မၼ်းၽႅဝ်မႃးလိူဝ်သၵရိၼ်ႇ ၽႅဝ်မႃးလိူဝ်သၵရိၼ်ႇႁဝ်း ၽႅဝ်မႃးလိူဝ်ၽိဝ်ၶွမ်ႇပိဝ်ႇတႃႇႁဝ်း လႄႈ မူဝ်ႇပၢႆႇၾူၼ်းႁဝ်း ဢႅၼ်ႇတရွႆႉႁဝ်း ၸိူင်ႉၼႆ မၼ်းၽႅဝ်မႃးလိူဝ်ၼႆႉ တႄႇဝႃႈ တူဝ်လိၵ်ႈ ဢၼ်လႅၼ်ႈလူင်းတီႈၼိူဝ်ၽိဝ်သၵရိၼ်ႇၼႆႉ မၼ်းပဵၼ်တူဝ်လိၵ်ႈတီႇၸီႇတႄႇ တႃႇပၢၼ်မၼ်းၼႆႉ မၼ်းၶဝ်ႈမႃးၼႂ်း တီႇၸီႇတလၢႆႇသီးသျိၼ်း ဢဝ်တူဝ်လိၵ်ႈ ၼႆႉႁဵတ်းၵၢၼ်ၵႂႃႇ ၸေႈၼႆႉၵေႃႈ မၼ်းတေႁၢႆၵႂႃႇတိၵ်းတိၵ်း တႄႇဝႃႈ paperless မၼ်းပဵၼ် မီးၸေႈ ပိူၼ်ႈဢမ်ႇၸႂ်ႉၸေႈဢႃႈ ၼႃႇ တီႈလဵဝ်ၼႆႉၵေႃႈ ဢၼ်ၸႂ်ႉၸေႈၼႆႉ မၼ်းယွမ်းၵႂႃႇတင်းၼမ်ၼႃႇ ၼႂ်းၼင်ႇႁိုဝ်ဝႃႈ လိၵ်ႈႁဝ်း ၼေႃႈ သူမ်မုတ်ႉတေ ၶိုၼ်းၸႂ်ႉၼႂ်းၵမ်ႇၽႃႇ ၼင်ႇႁိုဝ်ပေႃးတေၸႂ်ႉလႆႈ ၼေႃႈ ၵူၼ်းၼႆႉ မၼ်းၵႂႃႇၸႂ်ႉ မၼ်းၵႂႃႇႁႃလႆႈလိၵ်ႈၵေႃႈ ၼင်ႇႁိုဝ်လိၵ်ႈႁဝ်းၼႆႉ တေၵႂႃႇႁႃၸူးၶဝ် ၶဝ်ယိပ်းႁၢင်ႈဝႆႉၼႆႉ တေလဵဝ်ၵူၼ်းၼေႃႈ ၵူႈၵေႃႉ ၵူႈၵူၼ်း ဢိင်ပိုင်ႈလူၺ်ႈ လွင်ႈၶူင်သၢင်ႈ Steve Jobs ၼႆလႄႈ မၼ်းႁဵတ်းပၼ်မႃး Android ၾူၼ်းၼႆႉ iPhone ၸိူဝ်းၼၼ်ႉ မၼ်းႁဵတ်းပၼ်မႃး လႄႈ ထတ်ႉသၵရိၼ်ႇၼႆႉ ပဵၼ်မႃး လႅၵ်ႈလၢႆႈၵႂႃႇ ဢၼ်ၼိုင်ႈ ဢဝ်ၵမ်ႇၽႃႇၼႆႉ ၵူၼ်းၼႆႉ ဢွၼ်ၵၼ်ယိပ်းဢၼ်ၼၼ်ႉမႃးၼႃႇ ၵူႈၵေႃႉၵူႈၵူၼ်းၼႆႉ ပေႃးဢမ်ႇမီး ၾူၼ်းၼႆႉ ၸၢင်ႈၼေႃႈ ႁဝ်းဢွၵ်ႇတႃႈဢွၵ်ႇတၢင်းၼႆႉၼၼ်ႉ ႁဝ်းလိုမ်းဝႆႉ လုၵ်ႈႁဝ်း ႁဝ်းလိုမ်းဝႆႉမေးႁဝ်း ၼေႃႈ ႁဝ်းလိုမ်းဝႆႉၶူဝ်းႁဝ်း ၵႂႃႇလႆႈယင်းပႆႇႁၼ် ပေႃးလိုမ်းၾူၼ်းဝႆႉၼႆ ၵႂႃႇတူၺ်း ၸွင်ႇယၢပ်ႇဢမ်ႇယၢပ်ႇ ႁဝ်းၽၢတ်ႇယၢပ်ႇၵၼ်ၼႃႇ ႁၵ်းၽၢတ်ႇယၢပ်ႇၼႆႉ ပဵၼ်ၾူၼ်းၼႆႉဢေႃႈ ၸွင်ႇၸႂ်ႈ ၼႆႉႁဝ်းတေလႆႈယိပ်းဢႃႈ ၵူၺ်းၵႃႈ ႁဝ်းယိပ်းၾူၼ်းၵေႃႈ ႁဝ်းလူဝ်ႇမေႃယိပ်း ႁႂ်ႈမၼ်းမီးၽွၼ်းလီ ပေႃးမေႃယိပ်းၼႆတႄႉ မၼ်းၸၢင်ႈပၼ်ၽွၼ်းၶီၵေႃႈ ၸၢင်ႈပၼ်လႆႈ လွင်ႈလီလွင်ႈၸၢႆး လွင်ႈလီလွင်ႈႁၢႆႉ မၼ်းမီးၵူႈတီႈၵူႈလွင်ႈ ၵူႈတီႈၵူႈတၢင်း ပိူင်လူင်မၼ်းတႄႉ ႁဝ်းလူဝ်ႇမီးတၢင်းႁူႉလႄႈ ႁဝ်းတေလႆႈမေႃယိပ်းၵႂႃႇ ဢဝ်ႁဵတ်းၵႂႃႇ ႁႂ်ႈမၼ်းမီးၽွၼ်းလီၼႃႇ။ ၼႃႇ ၸုမ်းႁဝ်း ပဵၼ်ၸုမ်း SIT Shan Institute of Information Technology ၼႆႉ ၼေႃႈ ၸုမ်းပၢႆးပိင်ႇ ပၢႆး IT တႆးႁဝ်း ႁဝ်းၵေႃႈတင်ႈမႃး လႆႈမႃး ၸဵမ်မိူဝ်ႈ 2010 ၼၼ်ႉ ႁဝ်းတင်ႈၸုမ်းၼႆႉမႃး ႁဝ်းႁဵတ်းတႃႇလိၵ်ႈလၢႆး တႃႇတေၸႂ်ႉလႆႈတူဝ်လိၵ်ႈ ၼိူဝ်ၶွမ်း ၼိူဝ်ၾူၼ်း ၵူႈသင်ၵူႈပိူင်ၼႆႉ ၶတ်းၸႂ်မႃးလၢႆသိုပ်ႇလၢႆပၢၼ်ၼႃႇ။ တီႈလဵဝ်ၼႆႉၵေႃႈ လႆႈဝႃႈမၼ်း ၶိုၼ်ႈယႂ်ႇမႃး ၶႂ်ႈလမ်းပိူၼ်ႈမႃးလွႆးလွႆး ၼေႃႈ။ ၸိူင်ႉၼင်ႇႁဝ်းႁွင်ႉၵႂၢမ်းပီမႂ်ႇတႆး ၵမ်းလိုၼ်းမႃး ၶိုၼ်ႈယႂ်ႇ ၶတ်းၸႂ်မႂ်ႇသုင်ၼၼ်ႉ ၸိူဝ်းယိင်းၶဝ် ၸၢႆးၶဝ်ၼႆႉ ၶတ်းၸႂ်မႂ်ႇသုင်ၼၼ်ႉ ၶေႃႈၵမ်းလိုၼ်းသုတ်းၼၼ်ႉ ဝႃႈၸိူင်ႉၼႆ ႁဵတ်းႁႂ်ႈတႆးလႆႈဢႅင်ႇၼေႃႈ ႁဵတ်းႁႂ်ႈတႆးလႆႈၶိုတ်းပူၼ်ႉပိူၼ်ႈ ႁႂ်ႈလႆႈၶိုတ်းပူၼ်ႉပိူၼ်ႈၼၼ်ႉ ပွင်ႇဝႃႈ ႁဝ်းတိုၵ်ႉမီးၽၢႆႇလင်ပိူၼ်ႈယူႇ။ ႁဝ်းတၢင်းၶတ်းၸႂ်ႁဝ်းၼႆႉ လူဝ်ႇလႆႈၶိုတ်းပိူၼ်ႈၼႆ သင်တေလႆႈယၢင်ႈပိူၼ်ႈ ပူၼ်ႉပိူၼ်ႈ။ ပေႃးႁဝ်းၼင်ႈယူႇလႆႈၼွၼ်းဝၼ်း ယူႇလႆႈမီးငိုၼ်းတႄႉၵေႃႈ ၸွင်ႇတေၶိုတ်းပူၼ်ႉပိူၼ်ႈ ၶိုတ်းပူၼ်ႉပိူၼ်ႈၶႃႈၼႃႇ ၸဝ်ႈၶဝ်ၵူႈၸဝ်ႈၵူႈပႃး။ ႁဝ်းယွၼ်းသူးလၢႆလၢႆၼႆႉ မၼ်းၶိုၼ်ႈယၢင်ႇလႂ်ၶႃႈ ၼေႃႈ။ မုၼ်ၸဝ်ႈ ဢ ဢရိယ မိူၼ်ၸဝ်ႈဢရိယဝံသ မိူၼ်ၸဝ်ႈဢရိယ ပဵၼ်ၸၢဝ်းၶိူဝ်းဢမေႇရိၵၢၼ်ႇၵေႃႈ မၼ်းတႅမ်ႈဝႆႉၶေႃႈၵႂၢမ်းၶွင် Pray not ယႃႇပေယွၼ်းသူးဝႃႈ The darkness will not be bright. ယႃႇပေယွၼ်းသူး လပ်းသိင်ႇၼႆႉ မၼ်းတေဢမ်ႇလႅင်းပၼ်သူ ပေႃးႁဝ်းဢမ်ႇတႆႈၾႆးဢဝ် မၼ်းဢမ်ႇလႅင်း။ ပေႃးဢမ်ႇပႆႇထိုင်ၶိင်ႇထိုင်ၶၢဝ်းမၼ်း ႁဝ်းတေလႆႈပႂ်ႉၶၢဝ်းယၢမ်း ပေႃးလႅတ်ႇဢွၵ်ႇမႃး မၼ်းၸင်ႇတေလႅင်း။ ႁဝ်းယွၼ်းသူးၼႆႉ ႁႂ်ႈမၼ်းလႅင်း မၼ်းဢမ်ႇလႆႈ။ ႁဝ်းယွၼ်းသူးဝႃႈ ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင် မၼ်းဢမ်ႇပဵၼ်လႆႈ။ ႁဝ်းတေလႆႈၶတ်းသၢင်ႈႁၢင်ႈၶွင်ၼႃႈၵၢၼ်မၼ်း။ တႄႉၼႃႇ ႁဝ်းမႃးပၼ်ၶေႃႈ ဝီႇၶီႇမီႇတီႇယႃႇ ဢၼ်ၼႆႉၼႆႉ မၼ်းပဵၼ်ၶူင်းၵၢၼ်ယႂ်ႇလူင် ၼႂ်းလူၵ်ႈၵမ်ႇၽႃႇ။ တီႈလဵဝ်ၼႆႉ ပိူၼ်ႈသမ်ႉယၢင်ႈၸူးၵႃႈလႂ်ထႅင်ႈၼႆ ယၢင်ႈၸူးၼႂ်း ႁၢင်ႈဢၼ်ပိူၼ်ႈႁွင်ႉ AI ၼႆႉ AI ၼႃႇ AI ၼႃႇ AI ဢဝ်ၼေႃႈ ပဵၼ်တႆးၵေႃႈ AI ၼႆႉၼေႃႈ။ ပိူၼ်ႈၶဝ်ႈၸူးၼႂ်း ယၢင်ႈၸူးၼႂ်း AI ၼေႃႈ။ တႄႉဝႃႈ ၼၼ်ႉၶိုဝ်းဝႃႈ တီႈလဵဝ်ၼႆႉ ပိူၼ်ႈဢဝ်ၼၼ်ႉထၢမ် ပေႃးထၢမ် AI ၼႆႉ မၼ်းလၢတ်ႈမႃးၵူႈမဵဝ်းၼႆ ၸႂ်ႈတႄႉၸႂ်ႈ ပိူၼ်ႈၵေႃႈတႃႇ AI တေမေႃလၢတ်ႈၵႂၢမ်း လိၵ်ႈတႆးႁဝ်းႁႂ်ႈဢွၵ်ႇမႃး ၸိူဝ်းၼႆႉၼႆ ပေႃးႁဝ်းဢမ်ႇႁဵတ်းပၼ်ၼႆ ႁဝ်းဢမ်ႇၵႂႃႇသွၼ်ပၼ်မၼ်းၼႆ မၼ်းတေဢမ်ႇမေႃ။ ၵွပ်ႈၼႆလႄႈ ဢၼ်ႁဝ်းႁဵတ်းၼႆႉ ႁဝ်းယၢင်ႈပုၼ်ႈတႃႇ AI တေလႆႈမႃးၸႂ်ႉ ၶေႃႈၵႂၢမ်းတႆးႁဝ်း ႁႂ်ႈပေႃးမႃးပွင်ႇဢၼ်တႆးႁဝ်း ႁႂ်ႈႁူႉၼၼ်ႉၼႆ ႁဝ်းလႆႈယၢင်ႈၸူးၼၼ်ႉလႄႈ ႁဝ်းႁၢင်ႈႁႅၼ်းမႃး ႁဝ်းႁၢင်ႈႁႅၼ်းမႃး ပီယၢဝ်းၶၢဝ်းႁိုင်ၼႆႉ ႁဝ်းယၢင်ႈမႃးၸိူင်ႉၼႆ တႄႉဝႃႈ ၵူႈလွင်ႈလွင်ႈၼႆႉၵေႃႈ ႁဝ်းဝႃႈ ဝီႇၶီႇပီးတီးယႃးၼႆႉ မၼ်းၵေႃႈပဵၼ် ပရေႃးၵျႅၵ်ႉလူင် ၾွင်ႇတေးသျိၼ်းလူင် ယႂ်ႇယႂ်ႇလူင်လူင်ဢၼ်ၼိုင်ႈဢႃႈ။ ဢၼ် AI မႃးႁဵတ်းၵၢၼ်ၵေႃႈ မၼ်းၵေႃႈလႆႈမႃးရၢၼ်း မၼ်းၵေႃႈလႆႈမႃးၵွင်ႉ ဢၼ်ၸိူဝ်းၼႆႉ ႁဵတ်းၵၢၼ်လႄႈ မိူဝ်ႈၼႆႉၼႆႉ ႁဝ်းတေမႃးသပ်းလႅင်းၼႄလွင်ႈ ပိုၼ်ႉထၢၼ် ဝီႇၶီႇပီးတီးယႃး ဢၼ်ပိူင်လူင်မၼ်း ႁဝ်းလူဝ်ႇ ၵူၼ်းဢၼ်ဢဝ်လိၵ်ႈႁေသႂ်ႇတီႈၼိူဝ်ၼႆႉၼမ်ၼမ်၊ ပေႃးဢဝ်သႂ်ႇၼမ်ၼမ် မၼ်းၵေႃႈတေႁူႉၼမ်ၼမ်၊ AI ၼႆႉၵေႃႈတေၵႂႃႇၸၼ်ဢဝ်ၸိူဝ်းၼၼ်ႉမႃး။ မိူဝ်ႈၵႆႈႁဝ်းလၢတ်ႈၵႂၢမ်းၶွင်ႁဝ်းဝႃႈ တီႇၵျီႇတလၢႆႇသီးသျိၼ်းၼႆႉ မၼ်းတေပဵၼ်တူဝ်လိၵ်ႈၼေႃႈ။ ႁဝ်းဝႃႈတူဝ်လိၵ်ႈ ဢၼ်မီးယူႇၼႂ်းၶူင်းၵၢၼ် IT ၸိူဝ်းၼႆႉၼႆႉ ဢၼ်ႁဝ်းပေႃႉတူဝ်လိၵ်ႈၸိူဝ်းၼႆႉ မၼ်းတေဢွၵ်ႇမႃး ဢေႇ ပီႇ သီႇ ၵ ၶ င ၵ ၵီႇ ၵ ၵူၺ်း ၵ ငႄႇ ၸိူဝ်းၼႆႉၼႆႉ ဢၼ်ၼႆႉ မၼ်းဢွၵ်ႇမႃးၼႆႉ ႁဝ်းလႆႈ ႁဝ်းႁၼ်ဝႃႈပဵၼ်တူဝ်လိၵ်ႈ ၵ ၼႆႉၵေႃႈပဵၼ်တူဝ်ၵ မွင်ႈမွင်ႈ ဢၼ်ၶ ၼႆႉၵေႃႈ ၶူတ်ႉၶူတ်ႉ ႁဝ်းႁၼ်ၸိူင်ႉၼႆ။ တီႈတႄႉမၼ်း ဢၼ်ႁဵတ်းၵၢၼ်ၼိူဝ်ၽၢႆႇလင် ၼႂ်းၸၢၵ်ႈၼႆႉၼႆႉ မၼ်းဢမ်ႇၸႂ်ႈတူဝ်လိၵ်ႈၸိူဝ်းၼၼ်ႉႁဵတ်း၊ မၼ်းပဵၼ်တူဝ်ၼပ်ႉဢႃႈ။ ပဵၼ်ၼင်ႇၼၼ်ၼေႃႈ၊ ပဵၼ်တူဝ်ၼပ်ႉ မၼ်းမီးၶူတ်ႉၼမ်ႇပၢတ်ႈၶွင်မၼ်းဝႆႉဢႃႈ။ ၵ ၼႆႉၵေႃႈ ၶူတ်ႉၼမ်ႇပၢတ်ႈပဵၼ်ၶ၊ ၼႆႉ ၶူတ်ႉၼမ်ႇပၢတ်ႈပဵၼ်ႁၢင်ႈ၊ ဢၼ်သၢၵ်ႈၼႆႉ ၶူတ်ႉၼမ်ႇပၢတ်ႈပဵၼ်ႁၢင်ႈ။ သမ်ႉၸိုဝ်ႈသဵင်ၸိူဝ်းၼႆႉ မိူၼ်ၼင်ႇဝႃႈ တဝ်ႈထၢတ်ႈၸိူဝ်းၼႆႉ ၽေႇပႃႇလိၵ်ႈၸိူဝ်းၼႆႉ ၶူတ်ႉၼမ်ႇပၢတ်ႈပဵၼ်ႁၢင်ႈ မၼ်းမီးဝႆႉ ၶူတ်ႉၼမ်ႇပၢတ်ႈမၼ်းမူတ်းဢႃႈ ၸိူဝ်းၼႆႉ။ ဢၼ်ႁဝ်းပေႃႉလိၵ်ႈၵႂႃႇၸိူဝ်းၼႆႉ ႁဝ်းပေႃႉၼႂ်းၶီးပွတ်ႉၸိူဝ်းၼႆႉၼႆႉ မၼ်းၵေႃႈပဵၼ်ၶူတ်ႉၼမ်ႇပၢတ်ႈၼႆႉ မၼ်းၵေႃႈၶဝ်ႈၵၼ်ၼႂ်း တီႇၵျီႇတလၢႆႇသီးသျိၼ်းၼႆႉ မၼ်းၵေႃႈတွင်းဝႆႉ မၼ်းၵေႃႈတွင်းဝႆႉ။ ပေႃးႁဝ်းပေႃႉတူဝ်လိၵ်ႈ မၼ်းမီးဝႃႈ ယၵ်းၸမ်ႈ ယၵ်းၸမ်ႈႁိုဝ် ယၵ်းႁိုဝ် ၸိူဝ်းၼႆႉၼႆႉ မၼ်းႁူႉ ၼႆႉပဵၼ်တႆးၼႆႉ မၼ်းႁူႉ ဢၼ်တီႇၵျီႇတႄႇၼႆႉ မၼ်းႁူႉ ၸၢၵ်ႈၼႆႉ မၼ်းႁူႉႁင်းဝႆႉ မႅတ်ႉသျိၼ်းလၢၼ်ႇၼိင်းၼႆႉ မၼ်းႁူႉႁင်းဝႆႉမႃး။ ဢေႃႈ ၼႆႉၶဝ်လၢတ်ႈၼႆႉ ပဵၼ်လွင်ႈတႆးဢၼ်ၼႆႉၼႆႉ မၼ်းဢဝ် မၼ်းၵေႃႈႁႃဢဝ်လိၵ်ႈတႆး မီးၵႃႈလႂ်ၵႃႈလႂ်ၼႆႉ မၼ်းၶိုၼ်ႈမႃး။ ၵွပ်ႈၼၼ် ဢၼ်ၸိူဝ်း ၵူၼ်းႁဝ်းတင်းသဵင်ႈ ဢွၼ်ၵၼ်ပေႃႉလိၵ်ႈ ၼိူဝ်ဢွၼ်ႇလၢႆးတင်းသဵင်ႈၼႆႉ ၼိူဝ်ဝႅပ်ႉသၢႆႉၶဝ်မၼ်းၵေႃႈယဝ်ႉ ၼေႃႈ ၼိူဝ်ၾဵတ်ႉပုၵ်ႉၵေႃႈယဝ်ႉ ၼိူဝ်တိၵ်ႉထွၵ်ႉၵေႃႈယဝ်ႉ ၼိူဝ်လၢႆးၵေႃႈယဝ်ႉ ၼိူဝ်သင်ၵေႃႈယဝ်ႉ ဢၼ်ႁဝ်းပေႃႉတူဝ်လိၵ်ႈဢွၵ်ႇမႃးၸိူဝ်းၼၼ်ႉၼႆႉ မၼ်းၵေႃႈၶဝ်ႈၼႂ်းၸၢၵ်ႈၼၼ်ႉမူတ်းမူတ်း မၼ်းၵေႃႈႁူႉၸၢၵ်ႈၼႆႉ မၢႆဝႆႉမူတ်းဢႃႈ ၼႃႈ။ ႁဝ်းၶႂ်ႈႁူႉလွင်ႈၼိုင်ႈဢၼ်ၼိုင်ႈဢၼ်ၼႆႉ ႁဝ်းၵေႃႈႁႃၼႆၵေႃႈ မၼ်းပဵၼ်တူဝ်ၼပ်ႉၸိူဝ်းၼၼ်ႉ ဢေႃႈ ပေႃးတူဝ်ၼပ်ႉဢၼ်ၼႆႉ မၼ်းၶႂ်ႈဝႃႈၸိူင်ႉၼႆ ၼႆႉၼႆႉ မၼ်းၵေႃႈၶူၼ်ႉႁႃၼၼ်ႉၼၼ်ႉၼႃႇ မၼ်းပဵၼ်ၸၢၵ်ႈ မႅတ်ႉသျိၼ်းလၢၼ်ႇၼိင်း မၼ်းၵေႃႈၶူၼ်ႉႁႃၼၼ်ႉၼႆႉ မၼ်းၶိုၼ်းထူပ်းဢွၵ်ႇမႃးၼႆႉ ႁဝ်း ၵွပ်ႈၼႆလႄႈ ႁဝ်းပွင်ႇဝႃႈ ဢေႃႈ AI ၼႆႉ မၼ်းလၢတ်ႈမႃးၸိူင်ႉၼႆ ၼႆႉ ႁဝ်းတေပွင်ႇၸႂ်ဢၼ်ၼၼ်ႉၼႆႉ ႁၼ်ၼႃႇ။ တေႃႈလဵဝ်ၼႆႉ ဢၼ်ႁဝ်းမႃးႁဵတ်းပၢင်ႁဝ်း ပၢင်ၵၢၼ်ငၢၼ်းႁဝ်းၵႃႈၼႆႉၼႆႉ ၼေႃႈ ဝိူၵ်ႉသျွပ်ႉၼႆႉၼေႃႈ ပၢင်ၵၢၼ်ႁဝ်းၵႃႈၼႆႉ ႁဝ်းမႃးႁဵတ်းၵႃႈၼႆႉၼႆႉ ႁဵတ်းသင် ႁဝ်းၶႂ်ႈလႆႈၸိူဝ်းဢၼ်တေမႃးတႅမ်ႈလိၵ်ႈၽိူမ်ႉသႂ်ႇၼႂ်းၼႃႈၵၢၼ်ဝီႇၶီႇမီႇတီႇယႃႇၼႆႉ ဝႃႈတူဝ်လိၵ်ႈႁဝ်းၼမ်မႃး ၵေႃႈမၼ်းၵေႃႈတေႁူႉၸၵ်းမႃး။ မိူဝ်ႈတေၸၢင်ႈဢွၵ်ႇမႃးၼၼ်ႉလႄႈ သူၶဝ်ၵေႃႈထၢမ်တူၺ်း AI မၼ်းပႆႇမေႃၵႂၢမ်းတႆးလီ ၼႃႇၸႃႉ။ ႁဝ်းထၢမ်ယူႇ မၼ်းၶႂ်ႈတွပ်ႇ မၼ်းတွပ်ႇမႃး ဢိူဝ်ႈ မၼ်းပဵၼ်ဢၼ်ၼၼ်ႉ မၼ်းပႆႇတွပ်ႇလႆႈလီ။ တေႃႈလဵဝ်ၼႆႉ မၼ်းၶႂ်ႈတွပ်ႇ မၼ်းၶႂ်ႈမႅၼ်ႈမၼ်းၼႃႇၼေႃႈ ၼႃႇၸႃႉ။ တေႃႈၼႆႉ ႁဵတ်းသင်မၼ်းမႅၼ်ႈမၼ်းၼႃႇ ႁဝ်းၽိုၵ်းပၼ်မၼ်းၼေႃႈ။ ၸိူဝ်းၵူၼ်းႁဝ်းၸိူဝ်းၼႆႉ ၵူႈၵေႃႉၵူၼ်းပႃး ၸဵမ်သူၸဝ်ႈၸိူဝ်းၼႆႉ ၽိုၵ်းပၼ်လႆႈၵေႃႈ မၼ်းဝႃႈၼႆႉၽိတ်းဢိူဝ်ႈ ၼႆႉလူဝ်ႇပဵၼ်ၸိူင်ႉၼႆ ႁဝ်းတိုၼ်းသွၼ်ပၼ်မၼ်း မၼ်းၵေႃႈတွင်းဝႆႉၵမ်းလဵဝ်ၼႃႇ မၼ်းတွင်းၶိုၼ်း ရႄႇၶွတ်ႉမၼ်း မၼ်းၶႅမ်ႉယူႇဢွၵ်းဢေႃႁဝ်းဢႃႈ ၼႃႇ ၶႂ်ႈႁႂ်ႈ AI ႁူႉမႃး ၵႂၢမ်းတႆးဝႆႉၼႆႉ တီႈလဵဝ်လႄႈ ဢၼ်တႆးႁဝ်းၼၼ်ႉ မၼ်းတိုၵ်ႉလႆႈတူဝ်လိၵ်ႈမၼ်းၵူၺ်း တူဝ်လိၵ်ႈ ထရၢၼ်ႇသလဵတ်ႉမၼ်းၵူၺ်း။ မိူဝ်းၼႃႈမႃး ၶေႃႈၵႂၢမ်းမၼ်းတေဢွၵ်ႇမႃး ႁဝ်းလၢတ်ႈၵႂႃႇၵူၺ်း AI ဢိူဝ်ႈ ၵဝ်ၶႂ်ႈႁူႉလွင်ႈ ဢၼ်ၼႆႉ ဢၼ်ၼႆႉယူႇၼႆၵေႃႈ မၼ်းတေဢဝ်ၶေႃႈၵႂၢမ်းတွပ်ႇမႃး တီႈတႆးႁဝ်းပႆႇလႆႈသဵင်ဢၼ်ၼႆႉ ႁဝ်းတေၶတ်းၸႂ် ဢၼ်ၼႆႉ ၼႃႇဝႃႈ ပေႃးၶတ်းၸႂ် တႃႇတေလႆႈသဵင်ဢွၵ်ႇၼၼ်ႉၼႃႇ ပေႃးဢမ်ႇမီးတူဝ်လိၵ်ႈၸိူဝ်းၼႆႉတႅမ်ႈဝႆႉၵေႃႈ မၼ်းဢွၵ်ႇလႆႈသဵင်မၼ်းၼႃႇ။ တႄႇဝႃႈ တူဝ်လိၵ်ႈ သဵင်ၼိုင်ႈၶေႃႈၼိုင်ႈၶေႃႈ မၼ်းတေမီးၶူတ်ႉၼမ်ႇပၢတ်ႈ မၼ်းတေၵႂႃႇၵွင်ႉတူဝ်လိၵ်ႈဢၼ်ၼႆႉၼႆႉ မၼ်းတေႁူႉၸၵ်းလႄႈ မၼ်းတေဢဝ် သဵင်မၼ်းၼႆႉ ဝွႆႉသ် မၼ်းတေဢဝ် သဝ်းၼၼ်ႉ မၼ်းတေဢဝ်ဢွၵ်ႇမႃးပၼ်ႁဝ်း တႄႇဝႃႈ တႄႇမိူဝ်ႈၼႆႉၼႆႉ ႁဝ်းႁွင်ႉ ႁဝ်းပၼ်ၶၢဝ်းယၢမ်းၼႆႉ လႆႈၶဵၼ်းၵၼ်တင်း ၸဝ်ႈၽူႈပိၺ်ႇၺႃႇ ပေႃးၵႃႈၶဝ် ၸဝ်ႈၽူႈလူင်ႁဝ်းၶဝ် တင်းၸဝ်ႈၽူႈၵုမႃႇရႁဝ်းၶဝ် သမ်ႉတီႈၸၼ်ႉၸွမ်ၵႃႈၼႆႉ တင်း ႁဝ်းၶႂ်ႈမႃးႁဵတ်းပၢင်ၽိုၵ်းၽွၼ်ႉပၼ်ၵႃႈၼႆႉ ၼႃႇ မၼ်းၵေႃႈပဵၼ် ဢႅၵ်ႉထီႇဝိတီႇ ႁဝ်း ၵူႈၵၢၼ်လိၵ်ႈလၢႆး ၵူႈသင်ၵူႈပိူင် ပဵၼ် ဢႅၵ်ႉထီႇဝိတီႇ လူင်ၼႂ်းမိူင်းမၢၼ်ႈၼႆႉ ၸိုင် လုၵ်ႈၵမ်ႇၽႃႇၼႆႉ ပိူၼ်ႈႁူႉၸၵ်းၼမ်မႃးၼႆလႄႈ ႁဝ်းၶႂ်ႈမႃးယွၼ်းႁဵတ်းၵႃႈၼႆႉ ပဵၼ်တီႈလီတီႈသၢၼ်ထုၵ်ႇႁဝ်း ၼႃႇ မႃး ဝီႇၶီႇပီးတီးယႃး မၼ်းလမ်ႇလွင်ႈၸိူင်ႉႁိုဝ် ဢၼ်ႁဝ်းတေပေႃႉလိၵ်ႈပေႃႉလၢႆးၵႂႃႇမိူဝ်းၼႃႈၼႆႉ မၼ်းပႅတ်ႈလၢႆ ႁဝ်းတေ မိူၼ်တင်းဝႃႈ ႁဝ်းသွၼ်ပၼ် လုၵ်ႈဢွၼ်ႇႁဝ်း ပႆႇမေႃလၢတ်ႈၵႂၢမ်းၼၼ်ႉၼႆႉ လုၵ်ႈဢွၼ်ႇႁဝ်း ပႆႇမေႃလၢတ်ႈၵႂၢမ်းၼၼ်ႉ ပေႃးၽိုၵ်းသွၼ်ပၼ်မၼ်းတၢင်းႁူႉၵေႃႈ သွၼ်ပၼ်မၼ်းတၢင်းလႅတ်းၵေႃႈ လုၵ်ႈဢွၼ်ႇၵေႃႉၼၼ်ႉၵေႃႈ မၼ်းတေငိူဝ်ႈၵႂႃႇ မၼ်းတေလႅတ်းၵႂႃႇ မၼ်းတေလႅတ်းဢိူဝ်ႈ။ လုၵ်ႈဢွၼ်ႇၵေႃႉၼၼ်ႉၵေႃႈ ၽိုၵ်းသွၼ်ၵႂၢမ်းလႃႇၼႆႉ မၼ်းသမ်ႉတေမေႃႁႅင်း မေႃလႃႇဢိူဝ်ႈ။ သူတႅမ်ႈမႃးၼၼ်ႉၵေႃႈ သူတႅမ်ႈလွင်ႈလႃႇၵေႃႈ AI ၵေႃႈမေႃလႃႇ။ မၼ်းၸိုၵ်းၽႂ် မၼ်းလီဢၢႆလွင်ႈ AI ၼႆႉၸႃႉ။ ၵူၺ်းၵႃႈ မၼ်းလူဝ်ႇပဵၼ်ၶေႃႈမၢၼ်ႇမႅၼ်ႈၼၼ်ႉၼႃႇ။ တႄႇဝႃႈႁဝ်း ၵၢၼ်လိၵ်ႈလၢႆးမႃးၼၼ်ႉ မၼ်းတေလဵဝ်လႄႈ မီးၸေႈၵေႃႈ ဢမ်ႇပဵၼ်ၵေႃႈ တိုၵ်ႉမီးယူႇ ၵူၺ်းၵႃႈ မိူဝ်းၼႃႈထႃႈပၢႆၼႆႉ ၸိူင်ႉၼင်ႇႁဝ်းၸဝ်ႈဝႃႈၼၼ်ႉၼႃႇ မၼ်းတေပဵၼ် တီႇၵျီႇတလၢႆႇသီးသျိၼ်း မၼ်းတေဢဝ် တီႇၵျီႇတႄႇၼႆႉ ႁဵတ်းၵၢၼ်ၵႂႃႇ သူၵေႃႈ ႁဝ်းတေလႆႈၸႂ်ႉ တီႈ သျေႃးသၵရိၼ်ႇၼႆႉ ၼႆႉတေပဵၼ်ႁဝ်းၵႂႃႇ တေပဵၼ် တေမႃးၼႄပၼ်ႁဝ်းၵႂႃႇ ၼေႃႈ ႁဝ်းတေလႆႈတူၺ်းဢၼ်ၼႆႉၵႂႃႇတူၺ်း ဢၼ်ႁဵတ်းၸေႈဢွၵ်ႇၸိူင်ႉၼႆ မၼ်းတေဢေႇၵႂႃႇတိၵ်းတိၵ်း ၼေႃႈ။ ႁဝ်း ၼင်ႇႁိုဝ်ၵူၼ်းႁဝ်း ပေႃးလႆႈမီး လိၵ်ႈႁဝ်းလၢႆးႁဝ်း ႁႂ်ႈမၼ်းဢွၵ်ႇမႃး ႁဝ်းထၢမ်မၼ်းၵေႃႈ ႁႂ်ႈမၼ်းဢွၵ်ႇမႃး ဢၼ်မီးၸၼ်ႉၼၼ်ႉ ၸဝ်ႈၶႅမ်ႉၼႃႇ ၶႅမ်ႉၼႃႇ။ ၼၼ်ႉၵေႃႈ ႁဝ်းထၢမ်ၵႂႃႇၼႂ်း AI ၵေႃႈ ႁႂ်ႈပဵၼ်မၼုတ်ႉတူဝ်တၢင်းၸိူင်ႉၼၼ် ႁဝ်းၶႂ်ႈလႆႈၸိူင်ႉၼၼ်ၵေႃႈ ႁႂ်ႈမၼ်းၶိုၵ်ႉၶိုၵ်ႉၶႅမ်ႉၶႅမ်ႉၼႃႇ။ ပေႃးၶႂ်ႈႁႂ်ႈၶိုၵ်ႉၶိုၵ်ႉၶႅမ်ႉၶႅမ်ႉၼႃႇ ႁဝ်းမီးပုၼ်ႈၽွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁဝ်းတႅမ်ႈလွင်ႈႁၼ်ၶႃႈယဝ်ႉ။ ၼၼ်ႉၼႃႇ ၼၢင်းယိင်းၶဝ် သူမေႃႁုင်ၶဝ်ႈၼႆၵေႃႈ လွင်ႈႁုင်ၶဝ်ႈၼႆႉ ႁဵတ်းၼႆ ပိူၼ်ႈလႆႈႁဵတ်းၼႆ ၸီႇၶဝ်ႈသၢၼ်မႃးၼႆ တေလႆႈသုၵ်ႈၶဝ်ႈသၢၼ်မႃးၼႆ သႂ်ႇၼမ်ႉၶႃႈၼႆၼႆ တႅမ်ႈၸိူင်ႉၼႆၵေႃႈ မၼ်းၵေႃႈပဵၼ်ဢတီႇၵႃႇဢၼ်ၼိုင်ႈ ပေႃးႁဝ်းမေႃႁဵတ်းၼႆ မၼ်းၼမ်ၵျႃႉ ၼေႃႈ။ ၽၵ်းတႆးၼႆႉ ႁဵတ်းၼႆ ႁုင်ၼႆ တႅမ်ႈပၼ်လၢႆးမၼ်းၼႆ ပေႃးသူမေႃလၢတ်ႈ သဵင်မၼ်းၵေႃႈ ႁဵတ်းဝီႇတီႇဢူဝ်ႇၶလိပ်ႉ ႁဵတ်းလၢတ်ႈ ႁဵတ်းတၢင်ႇလႄႈ ႁဝ်းႁဵတ်းႁႅင်းၵေႃႈယဝ်ႉ ဢၼ်ႁဝ်းၸဝ်ႈသင်ႇၼၼ်ႉၼႃႇ ႁဵတ်းႁႅင်းၵေႃႈယဝ်ႉ လူဝ်ႇယွင်ႇ လူဝ်ႇယွင်ႇ လူဝ်ႇယွင်ႇၼေႃႈ။ ပေႃးဢမ်ႇယွင်ႇ မၼ်းဢမ်ႇဢွင်ႇ တွင်းဝႆႉလႃႈ ၸွင်ႇၸႂ်ႈ။ ပေႃးဢမ်ႇယွင်ႇ မၼ်းဢမ်ႇဢွင်ႇၶႃႈ။ သူၸဝ်ႈၶႂ်ႈဢွင်ႇလိၵ်ႈၼႆ ပေႃးသူဢမ်ႇယွင်ႇလိၵ်ႈ ၸွင်ႇသူတေဢွင်ႇၼႃႇ။ တူၺ်းမၼ်းတူၺ်းၶိုၼ်း ၵႅပ်ႈမၼ်းၵႅပ်ႈၶိုၼ်း ဢၢၼ်ႇမၼ်းဢၢၼ်ႇၶိုၼ်း မၢႆမၼ်းမၢႆၶိုၼ်း။ ပေႃးဢမ်ႇယွင်ႇၼႆ မၼ်းဢမ်ႇဢွင်ႇ။ ယွင်ႇၼၼ်ႉပဵၼ်သင်လႃႇ။ ၵႂၢမ်းဢင်းၵိတ်ႉဝႃႈ ၶရေႇသီႇ ၼၼ်ႉၼႃႇ။ ၵႂၢမ်းတႆးၼႆႉဝႃႈ ယွင်ႇၵေႃႈယဝ်ႉ။ မၼ်းႁဵတ်းလူၼ်ႉႁဵတ်းလိူဝ်ၼၼ်ႉၼႃႇ ဢီႈသင်ၵေႃႈ မၼ်းၶဝ်ႈၸႂ်ၼႆၵေႃႈ မၼ်းၵေႃႈမီး ယွင်ႇၼၼ်ႉ မၼ်းဢွၵ်ႇ။ ၵွပ်ႈၸိူင်ႉၼႆလႄႈ မိူဝ်ႈၼႆႉ ပဵၼ်သုၼ်ႇလီႁဝ်း ႁဝ်းလႆႈမႃးၺႃးၵၼ် ၼေႃႈ။ ၼႃႈမိူင်းၵေႃႈၵျႃႉ ၼႃႈၽၢၵ်ႇၵေႃႈသၢၵ်ႇ ၶၢဝ်းယၢမ်းၵေႃႈ ႁဝ်းပၼ်လႆႈ ၸၢႆးမွၼ်းၶမ်းၵေႃႈတၼ်း ႁဝ်းၵေႃႈတၼ်း ႁဝ်းၵေႃႈတိုၵ်ႉလုၵ်ႉမိူင်းသီလင်ႇၵႃႇ ႁႂ်ႈပွၵ်ႈမႃး ပႆႇတၼ်းထိုင်ၼႆႉ ပႆႇထိုင်တၢင်းယၢမ်း တႄႇမိူဝ်ႈၽုၵ်ႈမိူဝ်ႈႁိုဝ်း တႄႇမိူဝ်ႈႁိုဝ်း တႄႇမိူဝ်ႈယွၵ်ႇ ဢၼ်ၼႆႉမီးၶၢဝ်းယၢမ်းတၼ်းဢွၼ်ႇဢွတ်း ဢိတ်းဢွၼ်ႇဢွတ်းၼိုင်ႈ ၼႆႁဝ်းမႃးပၼ်ၶၢဝ်းယၢမ်းၵၼ်ၼႆ ၶဝ်ႈၸႂ်ၶဝ်ႈၶေႃးႁေ ဢွၼ်ၵၼ်ထွမ်ႇႁေ ႁဝ်းတေလႆႈႁဵတ်း ႁဝ်းတေပွင်ႇၸႂ်ၵႂႃႇ ဢဝ်ဝႃႈ ၼႆႉပဵၼ်ၽိုၼ်ယိုၼ်ႈမိုဝ်းဢၼ်ၼႆႉတႄႉ ႁဝ်းတိုၵ်ႉတေၸႂ်ႉဢိတ်းထႅင်ႈႁေ ၸိူဝ်းပႆႇလႆႈ ႁဝ်းၵေႃႈတေပၼ်ႁႂ်ႈ PDF မၼ်းပေႃးၶႂ်ႈလႆႈၼႆၵေႃႈ ၵမ်းမႃး ပႂ်ႉယွၼ်းဢဝ်တီႈၶူးၸၢႆးမွၼ်းၼေႃႈ။ ဢၼ်တီႈႁဝ်း ၸၢႆးမွၼ်းၶမ်းၼႆႉ ပဵၼ်ၵူၼ်း ၸႃႇတိၼမ်ႉလၼ်ႈၼေႃႈ မၼ်းၵေႃႈသူင်ၽၢႆႇ ႁဝ်းၵေႃႈလႆႈၸႂ်ယႂ်ႇမၼ်းၼႃႇ ၽၢႆႇတီႈႁဵတ်းၽၢႆႇ IT ႁဝ်းၼႆႉၼႆႉ မၼ်းၵေႃႈႁႃတႆးၵေႃႉတင်းၼမ်တင်းလၢႆႁေလႄႈ လႆႈ လႆႈၸွႆႈၵၢၼ်ႁဝ်းမႃး ပီယၢဝ်းၶၢဝ်းႁိုင်ၼႆၵေႃႈ ၼႂ်းဢၼ်ၸဝ်ႈမိူဝ်ႈၼႆႉၼႆၵေႃႈ မႃးလၢတ်ႈပၼ် သိုပ်ႇမိုတ်ႈပၼ် လွင်ႈဝီႇၶီႇပီးတီးယႃးႁဝ်း ၼႂ်းၼႆႉ ၸၢႆးမွၼ်း တေၶိုၼ်းမႃးသိုပ်ႇတၢင်းပၼ်ၼႆ ၸိူဝ်းႁဝ်း ဢွၼ်ၵၼ်ပႂ်ႉထွမ်ႇၵႂႃႇသေၵမ်း မႂ်ႇသုင်တင်းသဵင်ႈၼႃႇ။